မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၾိင်ႈၾႃႉရႃႇသီႇ ဝႃႈၸိူင်ႉၼႆၶႃႈဢေႃႈ။ ၼႆႉၵေႃႈ ယူႇတီႈၾၢႆႇၾိင်ႈၾႃႉရႃႇသီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ တေၸၢင်ႈမီးၾူၼ်လူင်တူၵ်းႁႅင်းလႄႈ ႁႂ်ႈလႆႈၾၢင်ႉသတိ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2025 ၼၼ်ႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇသၢင်ႈၵိၼ်သဝ်း ဝႆႉယူႇတီႈၼႂ်းၸႄႈတွၼ်ႈမႄႈႁွင်ႈသွၼ် တၢၵ်ႇ ၵဵင်းမႂ်ႇ ၵဵင်းႁၢႆး ၼၢၼ်ႈ ၽယဝ်း လမ်းပုၼ်း လမ်းပၢင်း ၽႄႈ ဢုတ်ႉတရတိတ်ႉ သုၶူဝ်ထႆး ၵမ်ႇၽႅင်ၽဵတ်ႉ ၽိတ်ႉသၼုလူၵ်ႈ ၽဵတ်ႉၶျပုၼ်း ဢုထႆးထႃႇၼီး လိူၺ်း ၼွင်ၶၢႆး ဢုတွၼ်းထႃႇၼီး ၼွင်ပူဝ်းလမ်းၽူး ၶျႆးယၽုမ်း ဢုပူၼ်းရၢတ်ႉၶျထႃႇၼီး ၶျူၼ်းပူႇရီး ရယွင်း ၸၼ်ထပူႇရီး တရၢတ်ႇ ၵၢၼ်ႇၸၼပူႇရီး ၶျုမ်ၽွၼ်း ရၼွင်း ၽင်းငႃး ၽူးၵဵတ်ႉ လႄႈ ၵပီႇ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁႂ်ႈလႆႈပၵ်းတႃ ယဝ်ႉၵေႃႈ ၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၼႂ်းဝၼ်းထီႉ 25 တေႃႇထိုင်ဝၼ်းထီႉ 27 လိူၼ်ထူၼ်ႈ 5 ပီ 2025 ၼႆႉ ဝႃႈႁဵတ်းၸိူင်ႉၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ ဢၼ်ယူႇသဝ်းဝႆႉယူႇတီႈဝဵင်းၵဵင်းမႂ်ႇ လၢႆလၢႆပိုၼ်ႉတီႈၼႆႉၵေႃႈ ႁႂ်ႈလႆႈၾၢင်ႉပႃးၼႆၶႃႈၼႃႇ။ မိူၼ်ၸိူင်ႉၼင်ႇ တီႈၸႄႈဝဵင်းၸွမ်တွင်း တီႈဢိူင်ႇဝၢၼ်ႈလူင်ၼႆၶႃႈ။ ယဝ်ႉၵေႃႈ တီႈၸႄႈဝဵင်းၵဵင်းလၢဝ် တီႈဢိူင်ႇမႄႈၼႃး၊ ၸႄႈဝဵင်းလွႆတဝ်ႇ တီႈဢိူင်ႇပူင်ထုင်ႉ၊ ၸႄႈဝဵင်းၾၢင် တီႈဢိူင်ႇပူင်ၼမ်ႉႁွၼ်ႉၼႃႇ၊ ၸႄႈဝဵင်းၽၢဝ်ႇ တီႈဢိူင်ႇပႃႇၼႆ၊ ၸႄႈဝဵင်းမႄႈၸႅမ်ႇ တီႈဢိူင်ႇၶျၢင်ႉၶိူင်ႈ လႄႈတင်းဢိူင်ႇမႄႈၼႃႈၸွၼ်၊ တီႈၸႄႈဝဵင်းမႄႈတႅင် တီႈဢိူင်ႇဝၢၼ်ႈၶျၢင်ႉ ဢိူင်ႇသူပ်းပိူင်း ယဝ်ႉၵေႃႈ ဢိူင်ႇဢိၼ်းထၶိၼ်၊ တီႈၸႄႈဝဵင်းမႄႈဝၢင်း တီႈဢိူင်ႇမႄႈဝိၼ်ၼႆၶႃႈ၊ ၸႄႈဝဵင်းမႄႈဢၢႆး တီႈဢိူင်ႇဝၢၼ်ႈလူင် ဢိူင်ႇမႄႈဢၢႆးၶႃႈ၊ ၸႄႈဝဵင်းသၼ်ပႃႇတွင်း တီႈဢိူင်ႇဝၢၼ်ႈမႄႈ၊ ၸႄႈဝဵင်းႁၢင်လူင် တီႈႁၢင်လူင်ၼႆႉ ပဵၼ်တီႈဝၢၼ်ႈပူင်းၼႆၶႃႈ၊ ဝၢၼ်ႈပူင်းၶႃႈၼႃႇ၊ ဢိူင်ႇဝၢၼ်ႈပူင်းၶႃႈ။ ၸႄႈဝဵင်းဢူမ်းၵွႆ တီႈဢိူင်ႇမႄႈတိုၼ်ႇ ယဝ်ႉၵေႃႈ ဢိူင်ႇသူပ်းၶူင် ႁဵတ်းၼႆဢေႃႈ။ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉယူႇတီႈၼႂ်းပိုၼ်ႉတီႈၸိူဝ်းၼၼ်ႉၼႆႉ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ပေႃးယဝ်ႉၵေႃႈ ၾၢင်ႉၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းၼႆဢေႃႈ။ မိူဝ်ႈဝႃႈတေဢွၵ်ႇၼႃႈ တေလႆႈဝႃႈၸိူင်ႉႁိုဝ် ဢွၵ်ႇၵႂႃႇတၢင်းၼွၵ်ႈၶႃႈၼေႃႈ ၵႂႃႇၼႃႈၵၢၼ်ႁႃႉ ၵႂႃႇတီႈလႂ်တၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈတူၺ်းငဝ်းလၢႆးၾိင်ႈၾႃႉရႃႇသီႇယဝ်ႉသေ ၸင်ႇၵွႆႈဢွၵ်ႇၵႂႃႇသေၵမ်း ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ပီႈၼွင်ႉႁဝ်းၶႃႈ ဢၼ်ယူႇဝႆႉၸွမ်း ဢၼ်ပဵၼ်မႄႈၼမ်ႉႁႃႉ ယဝ်ႉၵေႃႈ ၸွမ်းၾင်ႇႁိုၵ်းဝႃႈသင်ဝႃႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိၵၼ်ၼမ်ၼမ်ႁေၵမ်းၼႆၶႃႈၼေႃႈ။ လွင်ႈဝတ်းဝႆၶႃႈၵေႃႈ ယႃႇလိုမ်းဢဝ်ဝႆႉတီႈသုင်ၼႆၶႃႈၼေႃႈ။ ဝတ်းဝႆၼႆႉၵေႃႈ လမ်ႇလွင်ႈၼႃႇၸိူင်ႉၼႆ။ ၼႂ်းတွၼ်ႈၼႆႉတႄႉၵေႃႈၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းဢိတ်းၼိုင်ႈၼေႃႈ လွၵ်းလၢႆးႁပ်ႉမိုဝ်း ဢၼ်မိူဝ်ႈၼမ်ႉထူမ်ႈၼမ်ႉၼွင်း ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉၵေႃႈ ႁွတ်ႈထိုင်မႃးၵေႃႈ ပဵၼ်ၶၢဝ်းၾူၼ်ယဝ်ႉၼေႃႈ၊ တေလႆႈဝႃႈ ၶဝ်ႈၶၢဝ်းၾူၼ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈသမ်ႉ တေၸၢင်ႈႁပ်ႉမိုဝ်းလႆႈၸိူင်ႉႁိုဝ်ၼေႃႈ။ ၶေႃႈထီႉၼိုင်ႈၶႃႈ တိတ်းတၢမ်းထွမ်ႇၶၢဝ်ႇယူႇတႃႇသေႇၶႃႈ။ ၽႂ်လႆႈတီႈ လႆႈႁူႉလႆႈငိၼ်းၶၢဝ်ႇဢၼ်ၼႆႉယဝ်ႉ သိုပ်ႇသျႄးၵႂႃႇသေၵမ်း ယဝ်ႉၵေႃႈ သိုပ်ႇမွၵ်ႇလၢတ်ႈၵၼ်ၼမ်ၼမ်ၶႃႈ။ ၾၢင်ႉဝႆႉ မၼ်းလီလိူဝ်သေဝႆႉၾၢင်ႉၶႃႈၼႃႇ။ ၼေႃႈ ၶေႃႈထီႉသွင်ၶႃႈ ႁၢင်ႈႁႅၼ်းဝႆႉ ၶဝ်ႈသၢၼ် တၢင်းၵိၼ်ႁႅင်ႈ ၼမ်ႉ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်လမ်ႇလွင်ႈ ဢၼ်လွင်ႈယႂ်ႇၶႃႈ။ ၶေႃႈထီႉသၢမ်ၶႃႈ ထႅမ်ဝႆႉႁႅင်းၾူၼ်းႁဝ်းၶႃႈ ႁႂ်ႈမၼ်းတဵမ်ယူႇတႃႇသေႇ။ ပေႃးဝႃႈႁဝ်းၶႃႈမီးပႃႇဝႃႇပႅင်ႇလႄႈ ၸိူင်ႉၼႆၵေႃႈ ႁႂ်ႈလႆႈထႅမ်ဝႆႉပႃး ႁၢင်ႈႁႅၼ်းဝႆႉပႃး ယဝ်ႉၵေႃႈ ႁၢင်ႈႁႅၼ်းဝႆႉပႃး ၾႆးၶိတ်ႇဝႃႈ တဵၼ်းဝႃႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးလွင်ႈႁၢင်ႈႁႅၼ်းတူဝ်ၼႆႉ ၼႄႉၼွၼ်းၶႃႈ လွင်ႈလူႉသုမ်းဢၼ်ဝႃႈၼႆႉ မၼ်းတၢၼ်ႇလူႉသုမ်းယႂ်ႇၵေႃႈ မၼ်းတေလူႉသုမ်းဢေႇ၊ မၼ်းတၢၼ်ႇလူႉသုမ်းဢေႇၵေႃႈ မၼ်းတေဢမ်ႇလူႉသုမ်းသင်ၼႆၶႃႈၼေႃႈ။ ၵၢၼ်မီးသတိ ဝီႇရိယ ပိင်ႇၺႃႇ ဢၼ်ဝႃႈၼႆႉ လမ်ႇလွင်ႈၶႃႈ။ ၵမ်းၼႆႉ ထီႉသီႇဢေႃႈၼေႃႈ၊ ထီႉသီႇဢေႃႈၶႃႈ ႁၢင်ႈႁႅၼ်းဝႆႉမၢႆၾူၼ်း တီႈၵပ်းသိုပ်ႇ တီႈႁွင်ႈၵၢၼ်ၾၢႆႇၸွႆႈထႅမ်ၼႆၶႃႈၼႃႇ။ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉတီႈမိူင်းထႆးဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ၊ ၼႂ်းမူႇၼႂ်းဝၢၼ်ႈ တီႈဢၼ်ပီႈၼွင်ႉၶႃႈယူႇၼၼ်ႉၼေႃႈ မၢႆၾူၼ်း ဢၼ်ပဵၼ်ၾၢႆႇၸွႆႈထႅမ်ဝႃႈသင်ဝႃႈ ၸိူဝ်းၼႆႉၵေႃႈ ႁၢင်ႈႁႅၼ်းဝႆႉၶႃႈၼေႃႈ ၵေႃႈလီၼႆၼႃႇ။ ပေႃးဝႃႈပဵၼ်တႆးပဵၼ်ၼိူဝ်မႃးလႄႈ ၸိူဝ်းၼႆႉ ႁႂ်ႈႁဝ်းၶႃႈ ၸၢင်ႈတိတ်းတေႃႇၵပ်းသိုပ်ႇ ယွၼ်းတၢင်းၸွႆႈထႅမ်လႆႈ ၵမ်းသိုဝ်ႈ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ သင်ၸိူဝ်ႉၼင်ႇဝႃႈ ပဵၼ်ၼမ်ႉထူမ်ႈ မႃးတႄႉတႄႉယဝ်ႉ ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈၼၼ်ႉ ဢဝ်ၶတ်ႉဢဝ်ႉၾႆးႁဝ်းၶႃႈလူင်းၶႃႈ ပိူဝ်ႈတႃႇတေႁႄႉၵင်ႈၾႆးၾႃႉၶျွတ်ႉႁႂ်ႈၼႆၶႃႈဢေႃႈၼႃ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃ မိူဝ်ႈပီတီႈပူၼ်ႉမႃးဝႃႈသင်ဝႃႈ ၸိူင်ႉၼႆ ၵႆႉၵႆႉမီးၶၢဝ်ႇဢွၵ်ႇမႃးဝႃႈ မီးၵူၼ်းၺႃးၾႆးလုတ်ႇၼႆ ၸိူင်ႉၼႆၼေႃႈ။ ယဝ်ႉၵေႃႈ ၶေႃႈထီႉႁူၵ်းၶႃႈ ႁႂ်ႈႁဝ်းၶႃႈသတိပႃး ၵဵဝ်ႇၵပ်းလူၺ်ႈလွင်ႈသတ်းပႃႇ ဢၼ်မႃးၸွမ်းၼမ်ႉ ႁဵတ်းၸိူင်ႉၼႆၼေႃႈ။ ဢမ်ႇဝႃႈတေပဵၼ်မႅင်းၸရၢင်း မႅင်းၵူၼ်ႈငေႃးဝႃႈ ငူးဝႃႈ ဢီႈသင်ၸိူဝ်းၼႆႉ ႁဵတ်းၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇၸမ်ၼမ်ႉၵူၵ်းၶႃႈၼႃၵေႃႈ ၶႅၼ်းတေႃႈတိူဝ်းဝႆႉသတိၶႃႈၼႃ ပေႃးဝႃႈၼမ်ႉထူမ်ႈၼမ်ႉၼွင်းမႃး လႆၶဝ်ႈၼႂ်းမူႇၼႂ်းဝၢၼ်ႈ ႁဵတ်းၸိူင်ႉၼႆၵေႃႈ ပေႃးဝႃႈမႄႈၼမ်ႉၼၼ်ႉ မၼ်းၵေႃႈမီးၵွင်ႉဝႆႉ မၼ်းၸိုၼ်ႈသႂ်ၼႆၼႃ ဢမ်ႇသင်ထုၵ်ႇၵူဝ်မၼ်းၸၢင်ႈပဵၼ်ၽေး ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ ayutthaya.prd.go.th ဢွၵ်ႇဝႆႉၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ၼင်ႇႁိုဝ်တေလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ႁႄႈလႄႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၼမ်ႉထူမ်ႈတီႈမႄႈသၢႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇပီႈၼွင်ႉၶႃႈ တီႈပၼ်ႁႅင်းတၢင်းယူႇထုပ်ႉၼႆၶႃႈၵေႃႈ ဢမ်ႇလႆႈဢဝ်မႃးပိုၼ်ၽႄႈပၼ် ဢၼ်ၼႆႉၵေႃႈ ယွၼ်းၼွမ်းယႂ်ႇၼမ်ၼႆၶႃႈၼေႃႈ။ ဢၼ်မိူဝ်ႈၼၼ်ႉၵေႃႈ ၾူၼ်တူၵ်းၼႆၶႃႈၼႃ ငိၼ်းဝႃႈတႄႉၵေႃႈ ၾူၼ်တူၵ်းယင်းဢမ်ႇပေႃးႁႅင်းၵႃႈႁိုဝ် ႁဵတ်းၸိူင်ႉၼႆၼေႃႈ ၵေႃႈၵိူတ်ႇၶိုၼ်ႈပိူင်ပဵၼ် ၼမ်ႉထူမ်ႈၼမ်ႉၼွင်း ၵမ်းလဵဝ်။ ပေႃးယဝ်ႉၵေႃႈ ၼမ်ႉၼႆႉမၼ်းမႃးၶၢဝ်းယၢမ်းၵၢင်ၶိုၼ်းလိုၵ်ႉၶႃႈၼႃ မွၵ်ႈတီ 2 ပၢႆၸိူင်ႉၼႆၶႃႈၼေႃႈ ပီႈၼွင်ႉၶႃႈ။ တီ 3 ပၢႆလႄႈၸိူင်ႉၼႆၵေႃႈ ၼမ်ႉၼႆႉမၼ်းတႄႇႁႅင်း တႄႇႁႅင်း ႁဵဝ်ႇၵေႃႈ လႆၶဝ်ႈၸွမ်းၵိဝ်ႇၸွမ်းဝၢၼ်ႈဝႃႈ သင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼႃ။ ႁဵတ်းလႄႈ ယင်းလႆႈႁၼ်ပႃး ဢၼ်ပဵၼ်ၵႃးၶႃႈၼေႃႈ လွင်ႈၸွမ်းၼမ်ႉ ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉႁိမ်းၾင်ႇၼမ်ႉလႄႈၸိူင်ႉၼႆၼေႃႈ ၵႃးဢၼ်ၵိုတ်းဝႆႉၸွမ်းတၢင်း လႄႈၵေႃႈ ႁႂ်ႈလႆႈသတိပႃးလွင်ႈၼႆႉၶႃႈၼႃ။ ပေႃးဝႃႈမၼ်းၵႃးလွင်ႈၼႆၼႆႉ မၼ်းၵေႃႈသေလၢႆၼၼ်ႉၶႃႈၼႃၼေႃႈ။ ၵေႃႈၶႂ်ႈႁႂ်ႈသတိပႃး ၵဵဝ်ႇၵပ်းလွင်ႈတီႈၵိုတ်းလူတ်ႉၵိုတ်းၵႃး ၽွင်းၶၢဝ်းႁိုဝ်ၶၢဝ်းၾူၼ်ၼႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ ၶႅပ်းႁၢင်ႈၼႆႉတႄႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ CM News ၼႆၶႃႈၼေႃႈ။ ႁွင်ႈၵၢၼ်ၶၢဝ်ႇၵဵင်းမႆႇ ဢွၵ်ႇဝႆႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။